ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇၶၢဝ်ႇငၢဝ်းၶိုၵ်ႉတွၼ်း ယၢမ်းတၼ်း ဢၼ်ၵေႃႈၶၢဝ်ႇၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်းၶွင်ၶႃႈႁဝ်း ၸၢႆးဝၼ်း ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 14 ၼႆၶႃႈၼေႃႈ၊ 14 လိူၼ်ထီႉ 7 2026 ၼၼ်ႉ ၼႆၶႃႈၼေႃႈ၊ မႅၼ်ႈယူႇၼႂ်းဝၼ်းဢင်းၵၢၼ်း ၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈဝၼ်းၼႆႉၵေႃႈ ၶႃႈႁဝ်းၸၢႆးဝၼ်း သွင်ႇၶၢဝ်ႇၶိုၵ်ႉတွၼ်းၵူႈလွင်ႈ တေလႆႈမီး ႁူဝ်ၶေႃႈၶၢဝ်ႇ ငဝ်းလၢႆး တၢင်ႇဝၢၼ်ႈတၢင်ႇမိူင်းလႄႈ တီႈပဵၼ်ပၢင်တိုၵ်းၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼေႃႈ။ ၶႃႈႁဝ်းတေပႃးပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး မႃးလၢတ်ႈလူၺ်ႈလွင်ႈတီႈမိူင်း လၢႆလၢႆမိူင်း လၢႆလၢႆၽူႈၼမ်း ၼႆၶႃႈၼေႃႈ၊ တီႈဢၼ်ပဵၼ်ယူႇၼႂ်းၾင်ႇယူးရူပ်ႉ ႁိုဝ်ဝႃႈ ၸၢတ်ႈတႃဝၼ်းတူၵ်း တေဝႃႈၼၼ်ၶႃႈၼေႃႈ။ ၵေႃႈ ဢွၼ်တၢင်းၶႃႈႁဝ်းတေလႆႈမႃးတေႃႇတႆႇၶႆႈလၢတ်ႈၼႄ ပိုၼ်ၽၢဝ်ႇပၼ်ပေႃႈမႄႈပီႈၼွင်ႉၶဝ်ၼၼ်ႉၼႆၵေႃႈ ၶႃႈႁဝ်းၵေႃႈ လႆႈမႃးထတ်းသၢင်ဝူၼ်ႉတူၺ်း ဢဝ်ပဵၼ်ၽႃႇသႃႇၵႂၢမ်းတႆး ၵႂၢမ်းလၢတ်ႈၽႃႇသႃႇတႆးႁဝ်းၼၼ်ႉသေ ၼင်ႇႁိုဝ်ပေႃးတေလႆႈ တေႃႇတႆႇပိုၼ်ၽၢဝ်ႇပၼ်ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉ ၸဵမ်ၼုမ်ႇႁၢႆးၸၢႆးယိင်း ၸဵမ်လဵၵ်ႉၸဵမ်ၼုမ်ႇၸဵမ်ထဝ်ႈ ၽူႈတီႈမီးသူၼ်ၸႂ်ပႃးဝႃႇသၼႃႇ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉ ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးၵဵဝ်ႇၵပ်းလွင်ႈ ၽူႈၼမ်းလၢႆမိူင်း ၼႆၶႃႈၼေႃႈ။ ၶႃႈႁဝ်းတေမႃးလၢတ်ႈလူၺ်ႈလွင်ႈတီႈဢၼ်ပဵၼ်ယူႇ ငဝ်းလၢႆးယၢမ်းလဵဝ်ၼႆႉၵေႃႈ တီႈပဵၼ်ပၢင်တိုၵ်းၵၼ်သုၵ်ႉယုင်ႈယူႇ ၵူႈမိူင်းမိူင်း လႆႈဝႃႈ လႆႈပၵ်းတႃပႂ်ႉတူၺ်း ၽၢႆႇၵၢၼ်တိုၵ်းလႄႈ တီႈဢၼ်ယိုဝ်းၵၼ် ၽၢႆႇတၢင်းမိူင်းဢမေႇရိၵၢၼ်ႇလႄႈ ဢီႇရၢၼ်း ၼႆၶႃႈၼေႃႈ။ တေႃႈလဵဝ်ၼႆႉ ၽၢႆႇတၢင်းမိူင်းဢမေႇရိၵၢၼ်ႇလႄႈ ဢီႇရၢၼ်း ၼႆၶႃႈၼေႃႈ လႆႈပဵၼ်ပၢင်တိုၵ်း ထူဝ်းၼႃႈသိုၵ်း လေႃႇတိုၵ်းၵၼ်ႁၢဝ်ႈႁႅင်းဝႆႉ။ ၵမ်းၼႆႉ မီးထႅင်ႈၽၢႆႇတၢင်း ဢဵၼ်ႁႅင်းၵွင်တပ်ႉမိူင်းဢိတ်ႇသရေးၵေႃႈ လႆႈမီးၵၢၼ်တဵမ်ၽွမ်ႉ ရပ်ႉမိုဝ်း ၼႆၶႃႈၼႃႇ ပိူဝ်ႈတႃႇတေထူဝ်းၼႃႈသိုၵ်း လေႃႇတိုၵ်းၽူႈၶဵမ်မိူၼ်ၵၼ် ၼႆၶႃႈၼေႃႈ။ ၽႂ်ၵေႃႈဝႃႈ ၽႂ်ပဵၼ်ၽူႈၶဵမ်ယႂ်ႇမိူၼ်တေႃႇၵၼ် ၼႆၶႃႈၼေႃႈ။ ၵမ်းၼႆႉ ပေႃးမႃးလၢတ်ႈလူၺ်ႈလွင်ႈ ၾင်ႇၸၢတ်ႈတႃဝၼ်းတူၵ်း တီႈဢၼ်ပဵၼ် ၽူႈၼမ်းၵူႈမိူင်းမိူင်း တီႈဢၼ်လူဝ်ႇလႆႈမူၼ်ႉမႄးလႄႈ ထတ်းသၢင် လူဝ်ႇလႆႈႁႃတူဝ်ၸွႆႈ တူဝ်ႁႄႉၵင်ႈ မၼ်းၵေႃႈ တူဝ်သၵၢတ်ႇသၼ်ယႃး မၼ်းၵေႃႈ ขีปนาวุธ ဢၼ်တီႈပိူၼ်ႈႁွင်ႉဝႃႈ ဢၼ်တီႈႁႄႉၵင်ႈပူၵ်းပွင်လႆႈ ဝၢၼ်ႈမိူင်းတူဝ်ၸဝ်ႈၵဝ်ႇၼၼ်ႉ ၼႆၶႃႈၼေႃႈ။ မီးယူႇတီႈလၢႆလၢႆမိူင်း တီႈဢၼ်တေမႃးႁူမ်ႈၵၼ်သေ ဢုပ်ႇဢူဝ်းၵၼ်သေ ၼႆၶႃႈၼေႃႈ ပိူဝ်ႈတႃႇတေတဵမ်ၵၢၼ် ႁႃ ขีปนาวุธ ႁႃတူဝ်ႁႄႉသၵၢတ်ႇသၼ်ယႃး ၼၼ်ႉၵေႃႈ တူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇ ၼႆၼႃႇ ၵမ်ႈၽႂ်ၶႃႈၼေႃႈ။ ၽၢႆႇတၢင်းၼိူဝ်ၵၢင်ႁၢဝ် ၼႂ်းၸၢတ်ႈတႃဝၼ်းတူၵ်း ႁိုဝ် ၾင်ႇယူးရူပ်ႉ ၼႆၶႃႈၼေႃႈ လႆႈမီးၵၢၼ်တူင်ႉတိုၼ်ႇၵၼ် မၼ်းၵေႃႈ လႆႈမီးၵၢၼ်ဝၢင်းၽႅၼ်လႄႈ တႃႇတေႁဵတ်းသၢင်ႈ တိတ်းတင်ႈဝႆႉ တူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇ ၼႂ်းမိူင်းၽႂ်မိူင်းမၼ်းၼၼ်ႉ ပိူဝ်ႈတႃႇတေလွတ်ႈၽေး ပိူဝ်ႈတႃႇတေမီးမၢၵ်ႇၽူႈၶဵမ်ၶဝ်ႈမႃးၵေႃႈ ပေႃးတေဢမ်ႇလႆႈထိုင်မိူင်းၼၼ်ႉ ၼႆၶႃႈၼေႃႈ။ လႆႈမီးဢွၼ်ၵၼ်ႁဵတ်းဝႆႉ။ ၶႃႈတေမႃးတေႃႇတႆႇပိုၼ်ၽၢဝ်ႇလၢတ်ႈၼႄဝႃႈ မီးမိူင်းဢီႈသင်ၽွင်ႈၼႆ ၵဵဝ်ႇၵပ်းလွင်ႈမိူင်းတီႈဢၼ်တူင်ႉတိုၼ်ႇၵၼ်လႄႈ ဢၼ်တဵမ်ၽွမ်ႉၵၼ်ဝႆႉယူႇ ၼႂ်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ။ မၼ်းၵေႃႈပဵၼ်ၶၢဝ်းယၢမ်းတီႈလူဝ်ႇလႆႈမီး လူဝ်ႇလႆႈသၢင်ႈ လူဝ်ႇလႆႈႁဵတ်း လူဝ်ႇလႆႈတိတ်းတင်ႈဝႆႉၼၼ်ႉ ၼႆၶႃႈၼေႃႈ ၼႂ်းၾင်ႇၸၢတ်ႈတႃဝၼ်းတူၵ်းၶႃႈၼေႃႈ။ ပေႃးမႃးလၢတ်ႈလူၺ်ႈလွင်ႈၼႂ်းထဝီပ်ႈဢေးသျႃးၼၼ်ႉၵေႃႈ ၼႂ်းဢႃႇသီႇယၼ်ႇၶွင်ႁဝ်းတႄႉၵေႃႈ မီးလၢႆမိူင်းဢၼ်ၵေႃႈ တီႈဢၼ်မီးတူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇ လႄႈ တူဝ်ယိုဝ်းသၵၢတ်ႇၼၼ်ႉၼေႃႈ။ တႄႇၾင်ႇယူးရူပ်ႉ ၸၢတ်ႈတႃဝၼ်းတူၵ်းၼႆႉ မီးလၢႆလၢႆမိူင်းၶႃႈၼႃႇ။ တႄႇဝႃႈ ပဵၼ်တူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇ တီႈပဵၼ်ၸိူင်ႉႁိုဝ်တႄႉၼႆၵေႃႈ ဢၼ်လီႁႃႉ ဢၼ်ငႄႈမႃး ဢၼ်ၵျႃႉၼႆၵေႃႈ မၼ်းတေၶႂ်ႈဝႃႈမီးၵူႈမိူင်းယူႇ။ ၵမ်းၼႆႉ ၵဵဝ်ႇၵပ်းလွင်ႈတူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇၼႆႉၶႃႈၼေႃႈ ၶဝ်လႆႈတဵမ်ၵၢၼ်ဝႆႉဝႃႈ မီးမိူင်းၼိုင်ႈ မိူင်းတႅၼ်းမၢၵ်ႉၼႆၶႃႈၼေႃႈ မိူင်းတႅၼ်းမၢၵ်ႉ လႄႈၵေႃႈ မိူင်းၾရင်ႇသဵတ်ႈၼႆၶႃႈၼေႃႈ သွင်မိူင်း လႄႈၵေႃႈ မီးထႅင်ႈ ယေႇရမၼ်း သၢမ်မိူင်းၶႃႈၼေႃႈ၊ မီးဢီႇတႃႇလီႇ သီႇမိူင်း၊ လႄႈ မီးထႅင်ႈ ၼႄႇထိူဝ်ႇလႅၼ်ႇ ႁႃႈမိူင်း၊ လႄႈၵေႃႈ မီးထႅင်ႈ ၼေႃးဝေး ႁူၵ်းမိူင်းၶႃႈၼေႃႈ။ လႄႈၵေႃႈ သပဵၼ်း ၸဵတ်းမိူင်း၊ သဝီႇတဵၼ်ႇ ပႅတ်ႇမိူင်းၶႃႈၼေႃႈ၊ ယူႇၶရဵၼ်း ၵဝ်ႈမိူင်းၶႃႈၼေႃႈ၊ လႄႈ သႁရတ်ႉဢႃႇၼႃႇၸၵ်ႉၼႆၶႃႈၼေႃႈ၊ တီႈဢၼ် တႃႇၵဝ်ႈမိူင်းၼႆႉ လႆႈမီးၵၢၼ်မႃးဢုပ်ႇဢူဝ်းၶိုၼ်ႈပၢင်ၵုမ်ၵၼ် ႁိမ်ၵႃးလၢတ်ႈလူၺ်ႈလွင်ႈၵၢၼ် တူဝ်ပွင်ၵၼ် ႁိုဝ်ဝႃႈ တူဝ်သၵတ်းၽႆးတၢင်းဢႃႇၵၢတ်ႇၼၼ်ႉၼႆၼေႃႈ တေႁဵတ်းႁိုဝ်ႁႂ်ႈမႃးပၵ်းတမ်ႁႄႉဝႆႉ တေႃႈလဵဝ်ၼႆႉ ငဝ်းလၢႆးဢမ်ႇပေႃးၶႂ်ႈၶႅမ်ႉၼႂ်းၵၢၼ်ၵဵပ်းဝႆႉလွင်ႈပၢင်တိုၵ်းၵၼ် ပႃးတင်းဢမေႇရိၵၢၼ်ႇလႄႈဢီႇရၢၼ်း ဢၼ်တိုၵ်းၵၼ်ယႂ်ႇႁၢဝ်ႈႁႅင်း ၼၼ်ႉၵေႃႈ တင်းဢိတ်ႇသရေးလႄႈတင်းဢီႇရၢၼ်းၼၼ်ႉၵေႃႈ လႆႈမီးၶႅင်ႇၶၼ်တေႃႇၵၼ်ယူႇ ဢမ်ႇပႆႇယဝ်ႉပႆႇဝၢႆးၼႆၶႃႈ။ ပၢင်တိုၵ်းၼႆႉ လႆႈဝႃႈတေပဵၼ်ဢၼ် ထူဝ်းၼႃႈသိုၵ်းလွၵ်ႇတိုၵ်းၵၼ်ယႂ်ႇၶိုၼ်ႈႁၢဝ်ႈႁႅင်းၼႆၶႃႈၼေႃႈ။ ၵွပ်ႈၼႆသေလႄႈ ၽၢႆႇၼႂ်းၵဝ်ႈမိူင်းၼႆႉ လႆႈဢွၼ်ၵၼ်မႃးႁူမ်ႈမိုဝ်းတူၵ်းလူင်းၵၼ် ၼၼ်ႉၵေႃႈ လႆႈမႃးဢုပ်ႇဢူဝ်းၵၼ် ပိူၼ်ႈႁွင်ႉဝႃႈ ပၼ်တၢင်းႁၼ်ထိုင်ၵၼ်ၼႆၶႃႈၼေႃႈ ဝႃႈတေႁဵတ်းႁိုဝ်ၵႂႃႇ လႄႈၵေႃႈတေဢဝ် တူဝ်ပွင်ၵၼ်ၽႆးတၢင်းဢႃႇၵႃႇတ မၼ်းၵေႃႈတေပဵၼ် ขีปนาวุธ ၸိူင်ႉႁိုဝ် တီႈဢၼ်လူဝ်ႇလႆႈမႃးတိတ်းတင်ႈၼႂ်းမိူင်းၼၼ်ႉၼႆၶႃႈၼေႃႈ။ ၼႂ်းၵဝ်ႈမိူင်းၼႆႉ ဢၼ်လႆႈၺႃးပၢင်တိုၵ်းၼႆႉ ယိုဝ်းၵၼ်ယူႇႁၢဝ်ႈႁႅင်းတင်း ၼိုင်ႈမိူင်းၼၼ်ႉၵေႃႈ မိူင်းရတ်ႉသျႃး လႄႈတင်း ယူႇၶရဵၼ်းၼႆၶႃႈၼေႃႈ။ ယူႇၶရဵၼ်းၼႆႉ ၼႂ်းၵဝ်ႈမိူင်းၼႆႉ မီးယူႇၶရဵၼ်းၶဝ်ႈမႃးယူႇတီႈၼိုင်ႈမိူင်းၶႃႈၼေႃႈ။ တီႈဢၼ်ပဵၼ် ပိူၼ်ႈႁွင်ႉဝႃႈပဵၼ်ပၵ်းပိူင်လႄႈပုင်ႇတႅၵ်ႈၼႆၶႃႈဝႃႈ ယူႇၶရဵၼ်းၼႆႉၵေႃႈ ၺႃးမၢၵ်ႇရတ်ႉသျႃး ၺႃး ขีปนาวุธ ၼႆၶႃႈၼေႃႈ။ ပေႃးဝႃႈ ၵွပ်ႈဝႃႈပဵၼ် တရူၼ်း ၼၼ်ႉၵေႃႈ ပဵၼ်မၢၵ်ႇမိုဝ်းၸိုၼ်းယၢမ်းလဵၵ်ႉၼွႆႉတႄႉ ဢမ်ႇပေႃးၵႃႈႁိုဝ် ဢၼ်လဵၵ်ႉဢၼ်ၼွႆႉမၼ်းၶႃႈၼႃႇ။ တႄႇဢၼ်ယူႇၶရဵၼ်းၼႆႉ ဢမ်ႇမီးပုၼ်ႈၽွၼ်းလီႁႄႉလႆႈတၼ်းၼၼ်ႉ ပဵၼ်မၢၵ်ႇတီႈဢၼ်ရတ်ႉသျႃးၸႂ်ႉမႃးၼၼ်ႉ ၵမ်ႈၼမ်ပဵၼ် ขีปนาวุธ ไฮเปอร์โซนิก ขีปนาวุธ โอเลโซนิก ၼႆၶႃႈၼေႃႈ တီႈပဵၼ် ဢၼ်ႁၢဝ်ႈႁႅင်း မၼ်းၵေႃႈပဵၼ် ขีปนาวุธ ร้อน မၼ်းၵေႃႈပဵၼ် ชาฮับ ၼႆၸိူဝ်းၼႆႉၶႃႈၼႃႇ တီႈဢၼ်ယိုဝ်းၶဝ်ႈမႃးၼႆႉ တီႈဢၼ်ၽၢႆႇမိူင်းယူႇၶရဵၼ်း မၼ်းၵေႃႈ တူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇၼႆႉ ဢမ်ႇႁႄႉလႆႈၼၼ်ႉၼႆၶႃႈၼေႃႈ။ လႆႈဝႃႈ ပဵၼ်ပၵ်းပိူင်ပုင်ႇတႅၵ်ႈၼႆ ၵူႈမိူင်းမိူင်း တႃႇပႅတ်ႇမိူင်းၼႆၶႃႈၼေႃႈ။ တႅၼ်းမၢၵ်ႉ ၾရင်ႇသဵတ်ႈ เยอรมัน อิตาลี เนเธอร์แลนด์ นอร์เวย์ สเปน แล้วก็สวีเดน ၼႆၶႃႈၼေႃႈ။ ယူႇၶရဵၼ်းၼႆႉ ပဵၼ်မိူင်းပုင်ႇတႅၵ်ႈၼႆဝႃႈ မိူင်းၵဝ်ၶႃႈၼႆႉ ယူႇၶရဵၼ်းၼႆႉ ပဵၼ်ပုင်ႇတႅၵ်ႈၼႆ သူတႃႇပႅတ်ႇမိူင်းၼႆႉ ပေႃးဝႃႈမီးတူဝ်ႁႄႉၵင်ႈ တူဝ်ယိုဝ်း တူဝ်သၵတ်းၽႆးတၢင်းဢႃႇၵၢတ်ႇ တူဝ်ၼႆႉၼႆ ပေႃးဝႃႈဝၼ်းလႂ်ဝၼ်းၼိုင်ႈမႃးတၢင်းၼႃႈၼႆႉ ပေႃးဝႃႈမီးပဵၼ်ပၢင်တိုၵ်းၵၼ် ၼၼ်ႉၵေႃႈ မိူင်းတီႈဢၼ်ၸပ်းတီႈမိူင်းဢၼ် ၽူႈၶဵမ်လႄႈ ပၢင်တိုၵ်းႁၢႆႁူဝ်ၵၼ်ယူႇၼၼ်ႉၼႆ မၢၵ်ႇမၼ်းလႅၼ်ႈလႅၼ်ႈလၼ်ႇၶဝ်ႈမႃးၼၼ်ႉ ပေႃးဢမ်ႇမီးၸႃႉၼႆၼႆ ၸၢင်ႈၺႃးပိူင်လူင်မၼ်းထႅင်ႈ ဢမ်ႇၵႃး ၸၢင်ႈၺႃးႁပ်ႉမၢၵ်ႇလူင်တႅၼ်းၼႆၶႃႈၼႃႇ။ ၵွပ်ႈပိူဝ်ႈၼႆသေလႄႈ ၵူႈမိူင်းမိူင်း ၽၢႆႇတင်းၵဝ်ႈမိူင်းၼႆႉ ပႃးတင်းယူႇၶရဵၼ်းၼေႃႈ ႁူမ်ႈၵၼ်တင်းမူတ်းၵဝ်ႈမိူင်းလႄႈ ၼႂ်းသႁရတ်ႉဢႃႇၼႃႇၸၵ်ႉ ၽၢႆႇတၢင်းယူးရူပ်ႉ ၸၢတ်ႈတဝၼ်းတူၵ်းၼႆၶႃႈၼေႃႈ လႆႈမႃး ဢုပ်ႇဢူဝ်းတိူင်ႇပၢင်ႇၵၼ်သေ ပၼ်တၢင်းႁၼ်ထိုင်ၵၼ်ဝႃႈ တေႁႃတူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇၼႆႉ တီႈၼႄႉၼႄႉ တီႈသေၶျႃႇမၼ်းတႄႉၵေႃႈ ဢၼ်ၵူႈမိူင်းမိူင်းၶႂ်ႈလႆႈၼၼ်ႉၵေႃႈ ပဵၼ်တူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇ တူဝ်သၵတ်းယိုဝ်းသၼ်ယႃးပႅတ်ႈၼၼ်ႉၵေႃႈ ပဵၼ် ၽႅတ်ႇထရီႇဢွတ်ႉ ၶွင်မိူင်းဢမေႇရိၵၢၼ်ႇၼၼ်ႉၶႃႈၼေႃႈ။ တူဝ်ၼႆႉၵေႃႈ လႆႈဝႃႈပဵၼ် ၸႂ်ႉငၢၼ်းလႆႈ ၼႂ်းႁူဝ်ပၢၵ်ႇၼၼ်ႉၵေႃႈ 90% ၵေႃႈ လႆႈဝႃႈၸႂ်ႉလႆႈဢၼ်ၶႅမ်ႉလႅပ်ႈၼႆၶႃႈၼေႃႈ။ တွၼ်ႈတႃႇမိူင်းယူႇၶရဵၼ်းတႄႉ ၶႂ်ႈလႆႈတူဝ်ၼႆႉ ၶဝ်ႈၵႂႃႇပၵ်းတင်ႈဝႆႉၼႆၶႃႈၼေႃႈ။ တီႈပဵၼ်တူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇ မၼ်းၵေႃႈ တူဝ်ယိုဝ်းသၵတ်းပႅတ်ႈၼၼ်ႉ ႁွင်ႉဝႃႈ ၽႅတ်ႇထရီႇဢွတ်ႉ ၼၼ်ႉပဵၼ်ၶွင်ဢမေႇရိၵၢၼ်ႇ လႆႈႁဵတ်းၶိုၼ်ႈမႃးၼႆ တူဝ်ၼႆႉၶႃႈၼႃႇ။ ၵမ်းၼႆႉ ၽၢႆႇတၢင်းၵူႈမိူင်းမိူင်းၵေႃႈ လႆႈပၵ်းတႃပႂ်ႉတူၺ်းဝႃႈ တေဢဝ်ၸိူင်ႉႁိုဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းၵေႃႈမီးၵႃႈၸႂ်ႉၸၢႆႇၼႆၶႃႈၼေႃႈ၊ မၼ်းၵေႃႈဢမ်ႇၸႂ်ႈထုၵ်ႇထုၵ်ႇ မၼ်းၵႃႈႁၢဝ်ႈႁႅင်းၼႆၶႃႈ။ ၵဵဝ်ႇၵပ်းလွင်ႈတူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇၼႆႉ မၼ်းၵႃႈၶႃႈၼႃႇ။ ၼိုင်ႈတူဝ်ၼႆႉ ပဵၼ်လၢႆလၢႆႁဵင်တွၼ်ႇလႃႇၼႆၶႃႈၼေႃႈ။ ပေႃးဝႃႈမိူင်းလႂ်မိူင်းၼိုင်ႈၼၼ်ႉၼႆႉ လႆႈမႃးတိတ်းတင်ႈဝႆႉၼႆတႄႉ လႆႈဝႃႈ ၵျႃႉတႄႉၼႆၶႃႈၼေႃႈ။ ၵမ်းၼႆႉ ႁဵတ်းသင်ႁဵတ်းၼၼ် ႁိမ်ၵႃႈ ဢၼ်ပူၼ်ႉမႃးတီႈၶႃႈလႆႈပိုၼ်ၽၢဝ်ႇလၢတ်ႈၵႂႃႇၼႆၶႃႈၼေႃႈ မိူဝ်ႈဝႃးၼႆၶႃႈၼေႃႈ။ ၶၢဝ်ႇၶလိပ်ႉဢၼ်တီႈၶႃႈလူင်းၵႂႃႇမႂ်ႇမႂ်ႇသုတ်းသုတ်းၼႆၶႃႈၼႃႇ တီႈဢၼ်မိူင်းဢၼ်မီးတူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇ မၼ်းၵေႃႈ တီႈတၢင်းဢမေႇရိၵၢၼ်ႇၶဝ်လႆႈမႃးပၵ်းတင်ႈဝႆႉယူႇၼၼ်ႉၵေႃႈ မီးလၢႆလၢႆမိူင်းယူႇၶႃႈၼႃႇ။ ဢၼ်ၺႃးၵိၼ်ယူႇၼႂ်းမိူဝ်ႈလဵဝ်ၼႆႉၶႃႈ ၺႃးၵိၼ်ယူႇၸွမ်းၽင်ႇႁိမ်းႁွမ်းမိူဝ်ႈလဵဝ်ၼႆႉၵေႃႈ တီႈထၢၼ်တပ်ႉဢမေႇရိၵၢၼ်ႇ ပႃးတၵ်းတင်ႈယူႇၼႆႉ မီးယူႇတီႈမိူင်း ဘႃႇရဵၼ်းၼႆၶႃႈၼေႃႈ၊ ၶူႇဝဵတ်ႉၼႆၶႃႈၼေႃႈ၊ လႄႈၵေႃႈ ၵျေႃႇတၼ်ႇ ၵႃႇတႃႇၼႆၶႃႈၼေႃႈ၊ ဢူဝ်ႇမၢၼ်ႇ ၸိူဝ်းၼႆႉၶႃႈၼႃႇ။ ပဵၼ်မိူင်းဢၢဝ်ႇ ပိူၼ်ႈႁွင်ႉဢၢဝ်ႇပိူဝ်ႇသႄးၼႆၶႃႈ။ ဢၢဝ်ႇပိူဝ်ႇသႄး မၼ်းၸင်ႇမၢႆၵႂၢမ်းဝႃႈ ပဵၼ်မိူင်းတီႈဢၼ်ထၢၼ်တပ်ႉဢမေႇရိၵၢၼ်ႇ ပႆပၵ်းတင်ႈယူႇၼၼ်ႉ ဢီႇရၢၼ်ႇၼႆႉ ဢမ်ႇဝႆႉၼႃႈၽႂ်ၶႃႈၼေႃႈ။ ၵမ်းၼႆႉ လႆႈၸႂ်ႉမၢၵ်ႇလူင် မၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ขีปนาวุธ ဢၼ်တီႈယိုဝ်းလႆႈၵႆႁူဝ်ႁဵင် လၵ်းမၢႆးထႃႇလီႇမၼ်းၼႆႉၵေႃႈ လႆႈယိုဝ်းၶဝ်ႈၵႂႃႇ မၼ်းၵေႃႈတူၵ်းၺႃးသႂ်ႇမိူင်းဢၼ်တီႈထၢၼ်တပ်ႉဢမေႇရိၵၢၼ်ႇ လႆႈပၵ်းတင်ႈယူႇၼၼ်ႉၼႆႉၵေႃႈ မီးတူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇ တူဝ်ယိုဝ်းသၵတ်းၼႆႉၵေႃႈ လႆႈဝႃႈပဵၼ်ဢၼ်ၼၵ်းၼႃႁၢဝ်ႈႁႅင်းမိူၼ်ၵၼ်ၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇၶေႃႈၼႆႉၶႃႈၼႃႇ မၼ်းပဵၼ် တီႈဢၼ်ၵူႈမိူင်းမိူင်းလႄႈ ႁူဝ်ၼႃႈ ၽူႈၼမ်းၽၢႆႇၵူႈမိူင်းမိူင်းၼၼ်ႉ တေလႆႈမႃးတိူင်ႇပၢင်ႇ ပၼ်တၢင်းႁၼ်ထိုင်ၵၼ် ပိူဝ်ႈတႃႇတေၸတ်းၵၢၼ်လႄႈ ႁႃမၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၼၼ်ႉၵေႃႈ ขีปนาวุธ ႁဝ်းဝႃႈ ပိူင်တႅၵ်ႈမၼ်းၵေႃႈ ပဵၼ်တူဝ်ပွင်ၵၼ်ၽႆးၼႃႇ တူဝ်ယိုဝ်းသၵတ်းသၼ်ယႃးပဵၼ်ၼၼ်ႉၵေႃႈ ၼႃႇ ႁိုဝ်ပေႃးတေလႆႈၵႂႃႇတိတ်းတင်ႈဝႆႉ ၼႂ်းမိူင်းၽႂ်မိူင်းမၼ်းၼၼ်ႉၼႆၵေႃႈ လႆႈဝႃႈ ပဵၼ်ဢၼ်တူင်ႉတိုၼ်ႇၵၼ်ၼႃႇၶႃႈၼေႃႈ။ ပေႃးဝႃႈမိူင်းတႃႈလဵဝ်ၼႆႉ ၶၢဝ်းယၢမ်းတၢင်းတႃဝၼ်းတူၵ်းၼႆႉ လႆႈပဵၼ်ပၢင်တိုၵ်းၵၼ် လႆႈပိူၼ်ႈႁွင်ႉဝႃႈ ငဝ်းလၢႆးဢမ်ႇပေႃးၶႂ်ႈၶႅမ်ႉၼႃႇၶႃႈ လႆႈတိုၵ်းလႆႈယိုဝ်းၵၼ်ယူႇၼႆ ၵွပ်ႈပိူဝ်ႈၼႆသေလႄႈ ၽၢႆႇၼႂ်းၵဝ်ႈမိူင်းၼႆႉ လႆႈဢွၼ်ၵၼ် တူင်ႉတိုၼ်ႇၵၼ်သေ တႃႇတေႁဵတ်း တႃႇတေႁႃ တႃႇတေတိူင်ႇပၢင်ႇၵၼ်ဝႃႈ တေဢဝ်တူဝ်ပွင်ၵၼ် တူဝ်သၵတ်းယိုဝ်းသၼ်ယႃးၼၼ်ႉ မႃးဝႆႉၼၼ်ႉၼႆၼႃႇ ႁိုဝ်ပေႃးတေလႆႈ လွတ်ႈမၢၵ်ႇတီႈၽူႈၶဵမ်ယိုဝ်းၶဝ်ႈမႃးၼႆႉ ပေႃးတေဢမ်ႇထိုင်ၼၼ်ႉၼႆ မီးလၢႆလၢႆမိူင်းၼႃႇၶႃႈ တႃႇပႅတ်ႇမိူင်းထိုင်ၵဝ်ႈမိူင်းၼႃႇၶႃႈၼေႃႈ။ ႁူမ်ႈတင်းမူတ်း သႁရတ်ႉဢႃႇၼႃႇၸၵ်ႉၼႆႉၵေႃႈ လႆႈမီးပႃးၵၢၼ်တိူင်ႇပၢင်ႇႁႃလိုဝ်းၵၼ်ႁေ ႁႃပၼ်တၢင်းႁူႉတၢင်းႁၼ်ထိုင်ၵၼ်ၼႆႉ တေႁဵတ်းႁိုဝ်ၵႂႃႇၼၼ်ႉၼႃႇၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇၼႆႉၵေႃႈ မီးၼႆၼႃႇၶႃႈၼေႃႈ။ ၶႃႈၵေႃႈလႆႈမႃးတေႃႇတႆႇပိုၼ်ၽၢဝ်ႇလၢတ်ႈၼႄ ပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးႁဝ်းၼၼ်ႉ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းယၢမ်းတၼ်းၼၼ်ႉၼႆ ႁဝ်းၵေႃႈလႆႈဢဝ်ႁူဝ်ၶေႃႈၶၢဝ်ႇမႃးဢပ်ႉတဵတ်ႉလူင်းပၼ်မႂ်ႇမႂ်ႇၼႆၶႃႈၼေႃႈ။ ယႃႇလိုမ်းၶဝ်ႈၵႂႃႇ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈၼႃႈ ပေႃးတေတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ ၵေႃႈၸၢၵ်ႇဝၼ်းမိူဝ်ႈၼႆႉၵေႃႈ မီးၼင်ႇၼႆၶႃႈၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ FC ၶွင်ၶႃႈ ၵူႈၸဝ်ႈၵူႈပႃးၶႃႈ မႂ်ႇသုင်။